ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင် ၼႂ်းယၢမ်းၶမ်ႈ ဢွၼ်ႇပွတ်းပွတ်းၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈႁၼ် ဢၢႆႈလွႆၶေႃၶႃႈၼေႃႈ ဢဝ်ပုင်ႇၽၢင်ႁၢင်ႈ ၺွပ်းလႆႈသိုၵ်းၶူဝ်းလၢႆးၼႆႉၶႃႈၼေႃႈ ဢဝ်မႃးတၢင်ႇၼႄၵူၼ်းတင်းၼမ်ၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ ပေႃးၶႂ်ႈလႆႈလွင်ႈၽွမ်ႉႁူမ်ႈ ဢၼ်ဝႃႈၼၼ်ႉၼႆႉ ႁႅမ်ပႅတ်ႈ ၽူႈဢွၼ်ႁူဝ် ၸုမ်းၶူဝ်းၶဵဝ် ယဝ်ႉၵေႃႈ ၽူႈဢၼ်တီႈပဵၼ်ၽၢႆႇၶၢဝ်ႇၶူဝ်းၶဵဝ်ၶႃႈၼႃႇ ႁႅမ်ပႅတ်ႈၶႃႈ။ ပေႃးသူၸဝ်ႈဢမ်ႇႁႅမ်ပႅတ်ႈၶဝ်ၸိူဝ်းၼႆႉၼႆ တႃႇတေဝႃႈ ၶႂ်ႈလႆႈလွင်ႈၽွမ်ႉႁူမ်ႈ မၼ်းဢမ်ႇမီးဢႃႈ လွင်ႈၽွမ်ႉႁူမ်ႈၼႆႉၼႃႇ မၼ်းဢမ်ႇမီးၶႃႈ။ ၵွပ်ႈပိူဝ်ႈၸိူင်ႉႁိုဝ်လႄႈ မၼ်းဢမ်ႇမီးၼႆ ၶဝ်ၸိူဝ်းၼႆႉ ဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈ ၶဝ်ၶႂ်ႈလႆႈလွင်ႈတႅၵ်ႇယႅၵ်ႈၵူၺ်းၶႃႈၼႃႇ ၶဝ်ၶႂ်ႈလႆႈလွင်ႈတႅၵ်ႇယႅၵ်ႈၵူၺ်း။ မိူၼ်ၼင်ႇ ဢၼ်ၶူဝ်းလၢႆးၵႂႃႇၺွပ်းလႆႈ သိုၵ်းၶူဝ်းၶဵဝ် သင်သင်ၸိူဝ်းၼႆႉ ပိူၼ်ႈဢမ်ႇဢဝ်တၢင်ႇလူင်းၼႄၸိူင်ႉၼႆၶႃႈၼႃႇ။ ၵွပ်ႈပိူဝ်ႈသင်လႄႈၼႆ ၵွပ်ႈပိူဝ်ႈဝႃႈ ပိူၼ်ႈၶႂ်ႈလႆႈလွင်ႈၽွမ်ႉႁူမ်ႈ ပိူၼ်ႈၶႂ်ႈလႆႈလွင်ႈၽွမ်ႉႁူမ်ႈ ပိူၼ်ႈၶႂ်ႈလႆႈလွင်ႈ ဢၼ်တႆးတေႃႇတႆး တေဢမ်ႇတိုၵ်းဢမ်ႇယိုဝ်းၵၼ်ၼႆၼႃႇ ပိူၼ်ႈၶႂ်ႈလႆႈဢၼ်ၼႆႉၵူၺ်း။ ၵူၺ်းၵႃႈ ၽၢႆႇၶၢဝ်ႇ SSPP လႄႈ ၵူၼ်းလူင် SSPP ၶူဝ်းၶဵဝ်ၼၼ်ႉၼႆႉ ၶဝ်တိုၼ်းၶႂ်ႈလႆႈၶႃႈ လွင်ႈၼႆႉ ၶဝ်တိုၼ်းၶႂ်ႈလႆႈၶႃႈ။ ၵွပ်ႈပိူဝ်ႈၶဝ်ဢမ်ႇၶႂ်ႈလႆႈလႄႈ ၼႂ်းဝၼ်းမိူဝ်ႈၼႆႉ တႃႇတေၵဝ်း တႃႇတေယႃႉ တႃႇတေႁဵတ်းႁႂ်ႈတပ်ႉသိုၵ်း RCSS ၼၼ်ႉ လူႉၵွႆၼၼ်ႉ ၶဝ်ၶတ်းၸႂ်လွင်ႈၼႆႉၵူၺ်း။ တႃႇတေဝႃႈ ႁဵတ်းႁႂ်ႈမၢၼ်ႈဢွၵ်ႇၵႂႃႇ ယဝ်ႉၵေႃႈ တႃႇတေတိုၵ်းဢဝ်ဝႃႉဢွၵ်ႇၵႂႃႇ တႃႇတေတိုၵ်းဢဝ်လွႆဢွၵ်ႇၵႂႃႇ တႃႇတေတိုၵ်းဢဝ်ၽူႈၶဵၼ်ႁဝ်းဢွၵ်ႇဝၢၼ်ႈမိူင်းႁဝ်းၵႂႃႇ ၼႆ ဢမ်ႇမီးၶႃႈ ၼႂ်းဝၼ်းမိူဝ်ႈၼႆႉ။ ယွမ်းႁဵတ်းၶီႈၶႃႈၽူႈၶဵၼ် တႃႇတေတိုၵ်းလိုပ်ႈ RCSS ၸုမ်းလဵဝ်ဝႆႉၶႃႈ ၼႂ်းၸုမ်းၶူဝ်းၶဵဝ်ၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ၽၢၵ်ႇထိုင်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်တိုၵ်ႉပဵၼ်ၸႂ်တႆးယူႇၶႃႈၼႃႇ၊ ဢၼ်တိုၵ်ႉမီးၸႂ်တႆး ဢၼ်တိုၵ်ႉၵိၼ်ၶဝ်ႈတႆး ဢၼ်တိုၵ်ႉမီးပၢႆးဢွၵ်းဢေႃ ဝူၼ်ႉပဵၼ်တႆးယူႇၼၼ်ႉၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ သူဢမ်ႇလူဝ်ႇလႆႈၶဝ်ႈၵႂႃႇယဝ်ႉ ၼႂ်းၸုမ်းသိုၵ်းၶူဝ်းၶဵဝ်ၼၼ်ႉ။ သင်ဝႃႈၶဝ်ႈၵႂႃႇၼႆၵေႃႈ ၶဝ်ႈၵႂႃႇငိူဝ်ႈၵူၺ်းၶႃႈၼႃႇ၊ ၶဝ်ႈၵႂႃႇငိူဝ်ႈၵူၺ်း။ ၶဝ်ႈၵႂႃႇငိူဝ်ႈၵူၺ်း။ ၼႂ်းဝၼ်းမိူဝ်ႈၼႆႉ ၶဝ်ဢၢၼ်းပွႆႇႁႂ်ႈၸုမ်းတႆးၼၼ်ႉတၢႆ၊ ပွႆႇႁႂ်ႈၵူၼ်းၼုမ်ႇတႆး ၼေႃႇတႅၼ်းၶိူဝ်းႁဝ်းၶႃႈတၢႆ။ ဢၼ်ၶဝ်ပိုတ်ႇႁူင်းပၢင်သွၼ် ပၢင်လူင်းပၢင်သွၼ် ၸိူင်ႉၼႆၼႃႇ ၶဝ်လွၵ်ႇတႃပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈၶဝ်လွၵ်ႇတႃႁဝ်းၶႃႈ ၼင်ႇႁိုဝ်တေႁႅမ်တၢႆလႆႈ လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢၼ်လႅတ်းသႅဝ်းၼၼ်ႉ ငၢႆႈငၢႆႈၸိူင်ႉၼႆၵူၺ်း ၼႂ်းၸုမ်းၶူဝ်းၶဵဝ်ၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်း မႃးသႂ်ႇႁၢႆႉပၢႆႉသီၶဝ်ၼႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈဝႃႈ ဢၼ်လွင်ႈတႄႉ ဢၼ်တီႈၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉၼၼ်ႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆ ပီႈၼွင်ႉၶဝ်လႆႈႁၼ်တႂ်ႈတႃၶႃႈၼႃႇ။ ဢၼ်ၼႆႉပွင်ႇဝႃႈ ႁႂ်ႈၶဝ်ပၼ်ၽၢင်ႉဝႆႉၼၼ်ႉ မိူၼ်ၸိူင်ႉၼင်ႇ ၶဝ်ၺွပ်းလႆႈသိုၵ်းၶူဝ်းလၢႆး ၶဝ်တေမတ်ႉၸိူင်ႉၼႆ ၶဝ်တေႁဵတ်းၸိူင်ႉၼၼ်ၼႆၶႃႈၼေႃႈ။ ယွၼ်းၼွမ်းၶႃႈ။ ယွၼ်းၼွမ်းၶႃႈ။ တႃႇတေဝႃႈ ႁဵတ်းပၼ်တႃႇတႆး ဢဝ်ႁူမ်ႇလူမ်ႈပၼ်တႆးၼႆ ဢမ်ႇၸႂ်ႈ ၼႂ်းဝၼ်းမိူဝ်ႈၼႆႉ။ ၸၢင်ႈတိုၵ်ႉယူႇၵိုတ်းဝႆႉ ၼႂ်းၶူဝ်းၶဵဝ်ၼၼ်ႉ သင်ဝႃႈသူတိုၵ်ႉငိူဝ်ႈယူႇ ပေႃးၼႆ တၢႆတၢင်ပိူၼ်ႈလၢႆလၢႆ ၵိၼ်ၸၢင်ႈတၢႆတႅၼ်းၸုမ်းၵျႃႇၽႅၼ်ႉ ၸုမ်းၶႄႇမေႃလႅၼ်ၼၼ်ႉႁေ ၵႂႃႇၵိၼ်ၸၢင်ႈတၢႆတႅၼ်းဝႃႉႁေ ၵူၼ်းလူင်သူတေလႆႈၵိၼ်။ ၵူၺ်းၵႃႈ ဢၼ်သူၶဝ်ႈပၢင်တိုၵ်းၼၼ်ႉ ပိူၼ်ႈဢွႆႇယႃႈမႃႉသူ ပိူၼ်ႈလဵင်ႉၼမ်ႉငိူဝ်ႈသူ ၸိူင်ႉၼႆ ၼင်ႇႁိုဝ်တေႁတ်းတိုၵ်းႁတ်းတၢႆ ဢၼ်ႁတ်းတိုၵ်းႁတ်းတၢႆၼၼ်ႉ ဢမ်ႇၸႂ်ႈတၢႆတႃႇဝၢၼ်ႈတႃႇမိူင်း တၢႆတႃႇၵူၼ်းလူင်ၽူႈမိူၵ်ႈမႆႈ ၼႂ်းၸုမ်းၶူဝ်းၶဵဝ် SSPP ၼၼ်ႉၵူၺ်း ၼႂ်းဝၼ်းမိူဝ်ႈၼႆႉၶႃႈၼႃႈ။ ပေႃးသူၸဝ်ႈဢမ်ႇယုမ်ႇ ၵႂႃႇထတ်းတူၺ်းလီလီၶႃႈ။ ၼႂ်းၸုမ်းၶူဝ်းၶဵဝ်ၼႆႉ တႃႇတေဝႃႈမီးၵူၼ်းလီ ဢၼ်ဝႃႈၼၼ်ႉ မၼ်းမီးၶႃႈၼႃႈ။ ပေႃးသူတိုၵ်ႉၼုင်ႈၶူဝ်းၶဵဝ် ဢၼ်ဝႃႈၼၼ်ႉ ၵူၼ်းမိူင်းၼႆႉ တႃႇတေၵမ်ႉထႅမ်ပၼ်ႁႅင်းသူ တႃႇတေလၢတ်ႈၼႄသူလီလီၼၼ်ႉ မၼ်းမီးၶႃႈ ၼႂ်းဝၼ်းမိူဝ်ႈၼႆႉၼႃႈ။ သူၵႂႃႇထွမ်ႇတူၺ်းလႃႈ။ ဢမ်ႇဝႃႈၵူၼ်းပွတ်းႁွင်ႇ ဢမ်ႇဝႃႈၵူၼ်းပွတ်းၸၢၼ်း တႃႇတေၵမ်ႉထႅမ်ပၼ်ႁႅင်းသူ ဢၢႆႈပႆႇၼႆႉၵေႃႈ ပဵၼ် ယွၼ်းၼွမ်းၶႃႈၼေႃႈ။ ပဵၼ်ၸိူင်ႉၼၼ်ၸိူင်ႉၼႆ တႃႇတေႁဵတ်းၸိူင်ႉၼၼ်ၸိူင်ႉၼႆ ၼႆ ၶဝ်ဢၢၼ်းႁဵတ်းၼႆၵူၺ်းဝႃႈ။ ၵွပ်ႈပိူဝ်ႈဝႃႈ ၶဝ်ၶၢၼ်ႉႁဵတ်းၵၢၼ် ဢၼ်ပႅၵ်ႇၵွင်ႈၼႆႉ ဢမ်ႇၸႂ်ႈတႃႇႁဵတ်းတႃႇၸိူဝ်ႉၸၢတ်ႈ ဢမ်ႇႁဵတ်းတႃႇၸိူဝ်ႉၶိူဝ်း ဢမ်ႇႁႄႉၵင်ႈပၼ်ၵူၼ်းမိူင်း ႁဵတ်းၵၢၼ်တႃႇတေၸူၼ် ဢထမ်ႇမ တဵၵ်းတဵင် ယွၼ်းၵိၼ်ပိူၼ်ႈ ႁဵတ်းၼႆတိၵ်းတိၵ်းၵူၺ်း။ တေမီးထႅင်ႈ ၶဝ်ႈၵႂႃႇတိတ်းတၢမ်းဝႆႉ တၢင်းၶျွင်ႈယူႇထုပ်ႉ ၸၢႆးဝၼ်းမႂ်ႇၶႃႈၼႃႈ။ ၶႃႈႁဝ်းတေလူင်းဝႆႉပၼ်တၢင်းၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ၶၢဝ်းယၢမ်းဢၼ်ၼၼ်ႉ ၶႃႈႁဝ်းတေဢဝ်လူင်းဝႆႉ ၶၢဝ်းယၢမ်းဢၼ်ၼမ်ၼမ်ဢိတ်းၶႃႈၼေႃႈ တၢင်းၶျွင်ႈယူႇထုပ်ႉ ၸၢႆးဝၼ်းမႂ်ႇၼၼ်ႉ။ ယဝ်ႉၵေႃႈ ဢၼ်ၼႆႉပဵၼ်ၶျွင်ႈၶၢဝ်ႇၸၢႆးဝၼ်းၼႆၵေႃႈ ဢဝ်လူင်းဝႆႉပၼ်ယူႇၶႃႈ။ တေလူင်းဝႆႉပၼ်ဝၼ်းသွင်ပွၵ်ႈ ၵၢင်ၼႂ်ၸဝ်ႉၼိုင်ႈပွၵ်ႈ ၵၢင်ၶမ်ႈၼိုင်ႈပွၵ်ႈၶႃႈ။ ႁဵတ်းၸိူင်ႉၼၼ် ပေႃးဝႃႈပီႈၼွင်ႉၶဝ် ၶႂ်ႈၶဝ်ႈႁၼ်တူၺ်း ၵႂႃႇသွၵ်ႈတူၺ်း တဝ်တူၺ်း ပေႃးႁၼ်ယဝ်ႉၼႆ ပၼ်တၢင်းႁၼ်ထိုင်မႃးလႆႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ၶဝ်လိုပ်ႈ ၶဝ်တဝ် ၶဝ်ၵဝ်းယူႇၼႆႉ ၶဝ်ၵဵပ်းဢဝ်ဢၵျၢင်ႉမၢၼ်ႈ ၶဝ်ဢဝ်ၶေႃႈၸီႉသင်ႇမၢၼ်ႈမႃးၸႂ်ႉတင်းပိုၵ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တေပဵၼ်တပ်ႉသိုၵ်း ယူႇၼႂ်းတပ်ႉသိုၵ်းၶဝ်ၼၼ်ႉ ပဵၼ်ၽႂ်လႃႇၼႆ ပိူၼ်ႈသင်ႇၵၢၼ်သမ်ႉ ပဵၼ်ဝႃႉ UWSA ၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ ပဵၼ်ဝႃႉ UWSA ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ဝႃႉ UWSA ၼႆႉ ၶဝ်ၸင်းၵူၼ်းမိူင်းတႆးၼႃႇ ၶဝ်ၶႂ်ႈၽဵဝ်ႈမူၺ်ႉတႆးၼႃႇ ႁဵတ်းသင်လႄႈ တႆးဢၼ်ယူႇဝႆႉၼႂ်းၸုမ်းသိုၵ်းဝႃႉ UWSA ၼၼ်ႉ ဢမ်ႇဢဵတ်းလူၶိုၼ်းၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇႁႃႉ၊ ဢမ်ႇမီးၶၢဝ်းယၢမ်းလီ တႃႇတေၽွၵ်ႈတၢင်းလင်ၶဝ်ႁႃႉၼႆ ၶႃႈၶႂ်ႈထၢမ်ၸိူင်ႉၼႆ။ ၶႂ်ႈတၢႆတၢႆၶႃႈၼႃႇ။ ပေႃးသူဢမ်ႇႁၵ်ႉတႆးၶိုၼ်းၵေႃႈ လၢတ်ႈၵႂႃႇၸိူင်ႉၼႆၵမ်းသိုဝ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ တႃႇတေတိုၵ်း တႃႇတေယိုဝ်းၼၼ်ႉ ဢမ်ႇၸႂ်ႈယိုဝ်းၽူႈၶဵၼ် ၼူၵ်ႉၽူႈၶဵၼ်ႁဝ်းပဵၼ်ၽႂ်၊ ဢမ်ႇၸႂ်ႈၸုမ်း RCSS။ RCSS မၵ်းမၼ်ႈ SSPP ပဵၼ်ၽူႈၶဵၼ်။ ၵူၺ်းၵႃႈ SSPP လႄႇတဝ် လႄႇသွၵ်ႈ လႄႇႁႃယိုဝ်း RCSS ယူႇတိၵ်းတိၵ်းၼႆႉၼႆ ၶႂ်ႈလႆႈလွင်ႈၽွမ်ႉႁူမ်ႈၸိူင်ႉႁိုဝ်ၼၼ်ႉ၊ ၶႂ်ႈလႆႈလွင်ႈၽွမ်ႉႁူမ်ႈၸိူင်ႉႁိုဝ်ႁႃႉ။ မၼ်းမီးလွင်ႈၽွမ်ႉႁူမ်ႈတႆးတေႃႇတႆး၊ ဢၼ်ၸိုဝ်ႈမၼ်းတႄႉပဵၼ်တႆးဢေႃႈ၊ ၵူၺ်းၵႃႈ ၵူၼ်းၼႂ်းတၢင်းၼႂ်းမၼ်းႁႃႉလူး ဢၼ်မီးဢႃႇၼႃႇ ဢမ်ႇၸႂ်ႈတႆးလႄႈ။ သႅင်ဝႃႉၵေႃႈ ပေႃႈမၼ်းဢမ်ႇၸႂ်ႈတႆးလူး။ ၸဝ်ႈၸေႃးမိူင်းၵေႃႈ ဢၢႆႈၸေႃးမိူင်းၵေႃႈ မၼ်းပဵၼ်ဝႃႉၵူၺ်းလူး၊ မၼ်းဢမ်ႇၸႂ်ႈတႆးလူး။ ဢၢႆႈၸေႃးမိူင်းလႄႈ ၶိင်းသႅင်ဝႃႉၼႆႉ မီးႁူင်းတူမ်ႈယႃႈ ဢၼ်ယႂ်ႇၼႃႇ ဢၼ်ယႂ်ႇလိူဝ်ပိူၼ်ႈ ၼႂ်းၸုမ်းၶူဝ်းၶဵဝ် တင်းမူတ်းတင်းသဵင်ႈ။ ၵွပ်ႈပိူဝ်ႈၼၼ်လႄႈ ဢၢႆႈသႅင်ဝႃႉၼႆႉ ၵျၢမ်ႇတၢႆလၢႆၵမ်းယဝ်ႉ ပႆႇတၢႆ မၼ်းပႆႇထိုင်ၶၼ်ႈမၼ်း။ ၵမ်းၼႆႉတႄႉ ၶႃႈႁဝ်းဝူၼ်ႉဝႃႈ တေဢမ်ႇႁိုင်ယဝ်ႉ တေငႅၼ်းယဝ်ႉၶႃႈ။ ႁႂ်ႈမၼ်းငႅၼ်းၶႃႈ ၵူၼ်းမိူၵ်ႈၸိူဝ်းၼႆႉ။ တႃႇတေလွတ်ႈတၢႆႁုင်ၼႆႉ တိုၼ်းမီးၶႃႈ။ ၸုမ်းၵူၼ်းမိူၵ်ႈၼႆႉ ယုမ်ႇယမ်ၶႃႈလႃႈ။ မိူၼ်ၸိူင်ႉၼင်ႇ ဢၢႆႈလွႆၶေႃးၼႆႉၵေႃႈ ယူႇဢမ်ႇပေႃးႁိုင်ၶႃႈ၊ ယူႇဢမ်ႇပေႃးႁိုင်ဢႃႈ ပႂ်ႉတူၺ်းၶႃႈလႄႈ ၼႃႈ။ ဢၼ်ပဵၼ်ၽၢႆႇၶၢဝ်ႇၶဝ်ၸိူဝ်းၼႆႉ တႅမ်ႈတၢင်ႇလွင်ႈၵႅၵ်ႉလွင်ႈပႅတ်ႈ လၢႆလွင်ႈ ၸိုဝ်ႈဢမ်ႇၸႂ်ႈၼႆႉ ၵတ်ႉၶႅၼ်ႇၼႃႇ ၸိုဝ်ႈၸႂ်ႈၼႃႇ။ ၼင်ႇႁိုဝ်တႆးတေၸင်းၵၼ် ၼင်ႇႁိုဝ်ၽၢႆႇၶူဝ်းလၢႆးတေၸင်းၶိုၼ်းၶူဝ်းၶဵဝ်ၼၼ်ႉၼႆႉ ၼင်ႇႁိုဝ်တေၸွႆႈၵၼ်ႁႅမ် ႁႂ်ႈမၼ်းၵဵဝ်ႇၵွႆၵဵဝ်ႇမူၺ်ႉၼၼ်ႉၼႆႉ မၼ်းၶတ်းၸႂ်သႂ်ႇႁၢႆႉပၢႆႉသီၼႄး ႁဵတ်းၼႆယူႇတိၵ်းတိၵ်းၼၼ်ႉၼႆႉ ၶႃႈႁဝ်းဝူၼ်ႉဝႃႈ လွၵ်းလၢႆးၸိူဝ်းၼႆႉ မၼ်းပဵၼ်လွၵ်းလၢႆးၵၢၼ်ယႃႉတႆး။ ၶမ်ၸူင်တေမီးမႃးထႅင်ႈ မိူၼ်ၸိူင်ႉၼင်ႇဝႃႈ ၼႂ်းၸၢတ်ႈပၢၼ်သိုၵ်းၶူဝ်းၶဵဝ်ၼၼ်ႉၼႆႉ လိူဝ်သေၵိၼ်ၸၢင်ႈၶီႈၶႃႈ ႁဵတ်းၵူၼ်းပႂ်ႉယၢမ်း ၸုမ်းၵျႃႇၽႅၼ်ႇ ၵျႃႇၽွၼ်ႇ ၶိုမ်းၶႄႇ မေႃလွၵ်ႇမေႃလႅၼ်ၼႆႉ ပၼ်ပိူၼ်ႈၺွပ်းၵႂႃႇ ပေႃႉႁႅမ်တၢႆ ပၼ်တၢမ်ႇတၢႆ တင်းမိူင်းၶႄႇပုၼ်ႉၼႆႉ ဢမ်ႇၸၢင်ႈႁႄႉႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်လႆႈၼႃႈသမ်ႉ ပဵၼ်ၽႂ်လႃႇ၊ ပဵၼ်ဝႃႉ UWSA ၶဝ်ၼႃႈ။ ပဵၼ်ဝႃႉ UWSA ၶဝ် ပီႈၼွင်ႉၶဝ်ၶႂ်ႈႁူႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၶဝ်ဢဝ်ပုင်ႇသင်သင်တၢင်ႇလူင်းမႃးၸိူဝ်းၼႆႉ ၵမ်းၵႂႃႇတတ်းတေႃႇဢဝ်ပုင်ႇၵေႃႉၼၼ်ႉ ၵႂႃႇတတ်းတေႃႇဢဝ်ပုင်ႇၵေႃႉၼႆႉ မႃးႁဵတ်းမဵဝ်းၼၼ်ႉမဵဝ်းၼႆႉ ဝူၼ်ႉဝႃႈ ပိူၼ်ႈတေၸင်း ပိူၼ်ႈတေၶႂ်ႈၶူဝ်ၵူၼ်းၸၢၼ်ႈၶဝ် ၵႂႃႇတတ်းတႅင်ႇၼႃႇ။ ပိူၼ်ႈၶႅၼ်းၸင်းၵူၼ်းတႅမ်ႈတၢင်ႇ ဢၼ်မီးႁူဝ် ဢၼ်မီးၼႃႈ ဢၼ်မီးႁူဝ်ၵူင်ၵူင် တၢင်ႇဝႆႉၼိူဝ်ၸိၵ်းႁူဝ်ၶဝ်ၼၼ်ႉၼႆၼႃႇ။ ဢမ်ႇႁတ်းတၵ်ႉသဵင် ဢမ်ႇႁတ်းပျႃးၼႃႈ ပေႃးလၢတ်ႈတႄႉဝႃႈ ႁဵတ်းတႃႇၸိူဝ်ႉၸၢတ်ႈ ႁဵတ်းတႃႇၸိူဝ်ႉၸၢတ်ႈ ၵႂၢမ်းလၢတ်ႈမိူဝ်ႈၼၼ်ႉၼႃႇ သိၼ်ႈတူင်ႇမီးယိင်းသိၵ်ႇ တင်းလီသဵတ်ႈလႃႇႁေ ၵႂၢမ်းလၢတ်ႈမိူဝ်ႈၼၼ်ႉၵႂႃႇၼႃႇ ၼႃႇ တေလၢတ်ႈၼႄႁေ။ ၵွပ်ႈၼၼ်လႄႈ ဢၼ်တီႈဢွၵ်ႇမႃးလၢတ်ႈယူႇၸိူဝ်းၼႆႉ ဢမ်ႇၸႂ်ႈဝႃႈၶႂ်ႈသႄႉ ၵူၺ်းၵႃႈ လွင်ႈတႄႉၼၼ်ႉ သူပူၼ်ႉဢမ်ႇလႆႈလူး။ ၼႂ်းဝၼ်းမိူဝ်ႈၼႆႉ ၵႃႈသူၶႂ်ႈၵဵပ်း ၵႃႈသူၶႂ်ႈဢဝ်လႃႈ သိုၵ်း မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄး ႁႂ်ႈႁူဝ်ႁိူၼ်းၸႅၼ်ႇဝႃႈ မီးလုၵ်ႈၸၢႆးၼိုင်ႈၵေႃႉၵေႃႈလီ လုၵ်ႈယိင်းၼိုင်ႈၵေႃႉၵေႃႈလီ ႁဵတ်းႁူဝ်ႁိူၼ်းၸႅၼ်ႇ ဢသၢၵ်ႈ 9 ၶူပ်ႇ တေႃႇထိုင် 80 ၼႆႉ ၵူၼ်းဢသၢၵ်ႈ 80 ၼႆႉ မႂ်းတေဢဝ်ၵႂႃႇ ပႂ်ႉႁေႃးပၼ်တွၼ်ႈ မိူဝ်ႈမႂ်းတၢႆၼၼ်ႉႁႃႉ။ ဢမ်ႇၼၼ်ၵေႃႈ ဝႆႉႁေႃးပၼ် မိူဝ်ႈပေႃႈမႂ်းတၢႆ မႄႈမႂ်းတၢႆၼၼ်ႉႁႃႉ ၶႂ်ႈဝႃႈၼႆဢႃႈ ၽၢႆႇသိုၵ်းၶူဝ်းၶဵဝ်ၼႆႉၼႃႇ။ ပေႃးလၢတ်ႈထႅင်ႈႁႅင်းၵေႃႈ သမ်ႉတေၵႂႃႇတႅင်း ၸႂ်ဢၢႆႈငိူဝ်ႈၶဝ်ၼႆႉၼေႃႈ ၵႂႃႇတႅင်းၶႃႈ တႅင်းၵေႃႉႁူဝ်ၶဝ်ပႃးၵေႃႈလီဢႃႈ။ မိူၼ်ၸိူင်ႉၼၼ် ၼႂ်းၸႄႈဝဵင်းလႃႈသဵဝ်ႈ ဢၢႆႈၶဵဝ်မီးႁႂ်ႈတူဝ် ၵူၺ်းၵႃႈ ယွၼ်းငိုၼ်းသမ်ႉထိုင်ယူႇ ၵဵပ်းၶွၼ်ႇသမ်ႉထိုင်ယူႇ ပေႃးပိူၼ်ႈသၢင်ႈႁႃႉ လွႆးလွႆး မိူဝ်းယိုဝ်းပႅတ်ႈ ၵွၼ်းဢိူင်ႇ ႁူဝ်မူႇႁူဝ်ၶွင် ႁဵတ်းၼၼ်လႄႈ ပိူၼ်ႈၵူဝ်လႄႈ ပိူၼ်ႈၵႃႈလႆႈဢဝ်မႃးသႂ်ႇသၢင်ႈပၼ် လွင်ႈတၢင်းၵႅၵ်ႉၼႆႉ မၼ်းၼႃႇသေၸူၼ်ၶႃႈ။ ၸူၼ်ဢၼ်ဝႃႈ ၸူၼ်ၼႆႉ မၼ်းတမ်ႇၸူၼ်ၶႃႈလူး။ ၵူၼ်းၽၢၼ်ၼၼ်ႉ မၼ်းတိုၼ်းမီးၸႂ်မႅတ်ႉတႃႇဢီးလူယူႇ။ မၼ်းဢဝ်တီႈၵူၼ်းမီးၵူၺ်း။ ဢၢႆႈၶဵဝ်မႅင်းမူၼ်းတွမ်ၶီႈၼႆႉ ဢဝ်ၵူႈၵေႃႉ ဢဝ်ၵူႈၵူၼ်း။ လွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉ ပဵၼ်ၸိူင်ႉႁိုဝ် ၶဝ်ဢမ်ႇယၢမ်ႈႁူႉ။ ၵွပ်ႈပိူဝ်ႈၶဝ်ဢမ်ႇယၢမ်ႈႁူႉၸိူင်ႉႁိုဝ်လႃႇ၊ ၵွပ်ႈပိူဝ်ႈၶဝ်ဢမ်ႇႁဵတ်းၵၢၼ် ၶဝ်ၶၢၼ်ႉႁဵတ်းၵၢၼ်ၼႃႇ။ ၶဝ်ဢမ်ႇႁဵတ်းၵၢၼ်ႁေပွၵ်ႈ ၶဝ်ဢဝ်မၢၵ်ႇၵွင်ႈ ဢဝ်ဝႅၵ်ႇၵွင်ႈ ႁႂ်ႈႁႃၵိၼ်ၼိူဝ်လင်ၵူၼ်းမိူင်းၸိူင်ႉၼၼ်ၵူၺ်းၼႃႇ။ ၼႃႇ ပေႃးၶႂ်ႈႁူႉတီႈပွင်ႇ မၼ်းပဵၼ်ၸိူင်ႉၼၼ်ၵူၺ်း။ ဢၢႆႈမႅင်းမူၼ်းတွမ်ၶီႈၶဝ်ၼႆႉ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇထတ်းတူၺ်းၶႃႈလႄႈ ပီႈၼွင်ႉၶဝ်။ ပေႃးဝႃႈဢၼ်ၵဝ်ၶႃႈလၢတ်ႈၵႂႃႇၸိူင်ႉၼႆ မၼ်းၵႂႃႇၶဝ်ႈႁူမႃတူဝ်လႂ် ၵေႃႈလၢတ်ႈမႃးၶိုၼ်းၶႃႈ။ ဢၼ်လၢတ်ႈဝႃႈ မိူဝ်ႈၸိူင်ႉၼႆ ဢဝ် ဢၼ်လုၵ်ႈဢၢႆႈမႅင်းမူၼ်းၶဵဝ်တွမ်ၶီႈမႃးဝၢင်းၶႃႈဝႃႈ မိူဝ်ႈၼႆႉ ဢဝ်ၸိုဝ်ႈသဵင်တႆးၵႂႃႇၶၢႆၵိၼ်ၼုင်ႈ ဢၼ်ၸႃႉလွၵ်ႇလႅၼ်ဢဝ်ၵူၼ်းမိူင်းတၢႆယူႇၸိူဝ်းၼၼ်ႉၼႃႇ တႃမႂ်းဝွတ်ႇႁႃႉ တႃမႂ်းမုၼ်ႇၶဝ်ႈၶူဝ် တႃမႂ်းမီးမွၼ်းႁႃႉ တႃမႂ်းဢဝ်ၶႆႇၵဝ်ၼႆႉ မႂ်းသႂ်ႇဝႆႉႁႃႉ ႁႃႉ ၵဝ်ၶႂ်ႈလၢတ်ႈၸိူင်ႉၼႆဢႃႈ မၢင်ၵမ်းၼႆႉ မႂ်းၶႂ်ႈႁူႉ လွင်ႈတၢင်းဢၼ်ပဵၼ်တႄႉမီးတႄႉၼၼ်ႉ ဢမ်ႇႁတ်းတၢင်ႇ ဢမ်ႇႁတ်းလၢတ်ႈ။ ပေႃးပိူၼ်ႈလၢတ်ႈသမ်ႉဝႃႈ ပိူၼ်ႈၶၢႆၵိၼ်ၸိုဝ်ႈသဵင်တႆး ၸိူင်ႉၼၼ်ၸိူင်ႉၼႆ တႃမႂ်းမီးမွၼ်းၼႆႉ ႁႃလိုပ်ႈႁႃႁေႃႈၵူၼ်းမိူင်း။ ပေႃးမႂ်းပဵၼ်တႆး မႂ်းလီဢီးလူတႆးဢိူဝ်ႈ။ မႂ်းတူၺ်းလူး ဝၢၼ်ႈႁၢမ်းဝဵင်း ယဵၼ်းပဵၼ်ဝၢၼ်ႈဢွၼ်ႇ ၸၢၵ်ႈၼႆႁႃႉ တေႁဵတ်းၵၢၼ်တႃႇၸိူဝ်ႉၸၢတ်ႈ တေႁဵတ်းၵၢၼ်ဝၢၼ်ႈမိူင်း။ ၵဝ်ပေၶႂ်ႈၶူဝ်ၼႃႈမႂ်းဝႃႈ။ မႂ်းၵိၼ်သင်လႄႈ မႂ်းယႂ်ႇ၊ မႂ်းၵိၼ်ၶီႈ မႂ်းယႂ်ႇႁႃႉ၊ မႂ်းဢမ်ႇလႆႈၵိၼ်ၶဝ်ႈႁႃႉ။ ဢမ်ႇၼၼ် ပိူၼ်ႈဢဝ်ၼမ်ႉလွႆးသိၼ်ႈပၼ်မႂ်းၵိၼ် ႁဵတ်းၼမ်ႉတႅၼ်းၼမ်ႉဢၢပ်ႇမႂ်းႁႃႉ၊ ၸင်ႇလႆႈမႃးငိူဝ်ႈႁဵတ်းၼႆ။ ပေႃးလၢတ်ႈလွင်ႈဢၢႆႈၶဵဝ်ၼႆႉ မၼ်းမီးဢႃႇရူမ်ႇလီတႃႇတေၶႂ်ႈလၢတ်ႈႁႂ်ႈပေႃးဝႃႈ မီးတႄႉလွင်ႈၵႅၵ်ႉၵႅၵ်ႉလၢႆလၢႆ ၼႂ်းၸုမ်းၶူဝ်းၶဵဝ်ၶဝ်ႁဵတ်းၼႆႉ ၼႃႇ။ လဵဝ်ပိူၼ်ႈမိူဝ်းၽဵဝ်ႈပႅတ်ႈ ၵမ်းၼႆႉ ပိူၼ်ႈၽဵဝ်ႈပႅတ်ႈတင်းဝၢၼ်ႈႁႆးယဝ်ႉ။ ၵမ်းၼႆႉ တေယၢႆႉၸုမ်းၵျႃႇၽႅၼ်ႇဢၼ်လွတ်ႈၼၼ်ႉ တေမႃးဝႆႉတၢင်းၸႄႈဝဵင်းမိူင်းၵိုင်ဢႃႈ ၵမ်းၼႆႉ။ ပႂ်ႉတူၺ်းၶႃႈ ပီႈၼွင်ႉၶဝ် ဢၼ်လႆႈၼမ်ႉမျၢတ်ႈၼမ်ႉတွၼ်းၼႆႉ ဝႃႉလွၼ်ႉလွၼ်ႉၶႃႈ ၵမ်းၼႆႉ ဝႃႉလွၼ်ႉလွၼ်ႉ။ ၵွပ်ႈသင်လႄႈ ဝႃႉၶႂ်ႈလႆႈၼမ်ႉမျၢတ်ႈၼမ်ႉတွၼ်း မၼ်းလွၼ်ႉလွၼ်ႉဢႃႈ ၼႆ ၵမ်းၼႆႉ ဢၼ်တီႈတၢင်းထႆးၵေႃႈ မီးပၼ်ႁႃတင်းဝႃႉ။ ၵမ်းၼႆႉ ဢၼ်ဝႃႉမႃးတိုၵ်း RCSS ၵေႃႈ မီးပၼ်ႁႃၵၼ် ၼင်ႇႁိုဝ်တေလႆႈတၢင်းၸွႆႈထႅမ်တီႈၶႄႇၼၼ်ႉ မၼ်းႁႆႈၵူႈလွၵ်းလွၵ်း။ မၼ်းတူၺ်းႁၼ်ဢေႃႈ ႁူဝ် SSPP ၼၼ်ႉ မိူဝ်ႈလဵဝ်ၼႆႉ မၼ်းမိူၼ်ၸိူင်ႉဝႃႈ ႁူဝ်ၵူၼ်းလူင် SSPP ၼၼ်ႉ မိူၼ်ၸိူင်ႉႁူဝ်မႄႈတိၼ်ၼၼ်ႉဝႆႉ။ မၼ်းၶႂ်ႈယဵပ်ႇမိူဝ်ႈလႂ် မၼ်းၵေႃႈယဵပ်ႇ၊ မၼ်းၶႂ်ႈၶၢမ်ႈမိူဝ်ႈလႂ်ၵေႃႈၶၢမ်ႈ၊ မၼ်းၶႂ်ႈပိတ်ႉမိူဝ်ႈလႂ်ၵေႃႈပိတ်ႉ ၸိူင်ႉၼၼ်ၵူၺ်း။ ႁူဝ်ၵူၼ်းလူင် SSPP ဝႃႈဢမ်ႇသၢင်ႈၵိၼ်ဢိတ်းဢွၵ်ႇ ၵမ်းၼႆႉ ပီႈၼွင်ႉၶဝ်ယုမ်ႇလႃႇ၊ ပေႃးဢမ်ႇယုမ်ႇၵေႃႈ ပႂ်ႉတူၺ်းၶႃႈ ၼႂ်းၶၢဝ်းယၢမ်းဢၼ်တီႈၶဝ်ႁဵတ်းယူႇၼႆႉ ၼႃႇ ပႂ်ႉတူၺ်းၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈၼေႃႈ။